မႃးလႄႈ သူလွႆးလွႆးၼႃႇ လူတ်ႉမီးတၢင်းပုၼ်ႉၼႆႉ။ ပႃႈ ပႃႈ။ ႁႃး။ ငိုၼ်းပႃႈတူၵ်း။ ငိုၼ်းႁဝ်းၼႆႁႃႉ။ ပဵၼ်ငိုၼ်းသူယူႇႁႃႉ။ ႁေး လႅပ်ႈၸႂ်ႈယူႇၼႆႉ ငိုၼ်းႁဝ်းဢမ်ႇႁၼ်ယဝ်ႉသူ။ ဢေႃႈ ၼၢင်းဢွၼ်ႇ ယိၼ်းၸူမ်းယဝ်ႉၼႃႇ ယိၼ်းၸူမ်းယဝ်ႉ။ ယိၼ်းၸူမ်းယဝ်ႉၼႃႇၼွင်ႉ။ ပႃႈၸွႆႈထႅမ်ၶႃႈလွင်ႈၼိုင်ႈၸွင်ႇလႆႈၶႃႈ။ ႁႃး လွင်ႈသင်လႃႇ။ ၶႃႈလႄႈတင်းမႄႈၽၢတ်ႇၵၼ် ၶႃႈႁႃမႄႈဢမ်ႇထူပ်း။ ႁႃမႄႈဢမ်ႇထူပ်း။ ဢေႃႈ။ ပေႃးၼၼ် ၼွင်ႉၸွင်ႇႁူႉမၢႆၽူင်းမႄႈႁိုဝ်လႃႇ။ ႁူႉဢေႃႈ။ လီယဝ်ႉ ပေႃးၼၼ် ဢဝ်ၽူင်းပႃႈၼႆႉ သိုပ်ႇႁႃမႄႈၼွင်ႉလႄႈ။ လီယဝ်ႉ ၼွင်ႉသမ်ႉၸိုဝ်ႈသင်လႃႇ။ ၸိုဝ်ႈၶႃႈႁွင်ႉၼွင်ႉၸၢမ်။ ၼွင်ႉၸၢမ်ၼႆႁႃႉ။ ဢေႃႈၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ ႁႄႇလူဝ်ႇ။ မႂ်ႇသုင်ၼႃႇ သူပဵၼ်မႄႈၼွင်ႉၸၢမ်ၸွင်ႇၸႂ်ႈ။ ၸႂ်ႈယဝ်ႉ ၸႂ်ႈယဝ်ႉ လုၵ်ႈၶႃႈမီးယူႇတီႈသူၶႃႈႁႃႉ။ ၸႂ်ႈယဝ်ႉ မိူဝ်ႈလဵဝ်ႁဝ်းမီးယူႇၼႃႈလၢၼ်ႉ သဵၼ်ႈတၢင်းမၢႆ 24 ၼႆႉၼႆႉ။ လုၵ်ႈသူႁႃသူဢမ်ႇထူပ်းဝႃႈ။ လီယဝ်ႉ ႁဝ်းတေမႃးမိူဝ်ႈလဵဝ်ၼႆႉ ယိၼ်းၸူမ်းယဝ်ႉၼႃႇ။ လီယဝ်ႉ လီယဝ်ႉ ၸင်ႇၵွႆႈထူပ်းၵၼ်။ ၼွင်ႉဢွၼ်ႇ ယႃႇပေၼႅတ်ႈၼႃႇ ပႂ်ႉမႄႈယူႇတီႈၼႆႈ။ ၵမ်းၵေႃႈ မႄႈတေမႃးထိုင်ယဝ်ႉ။ တူၺ်းၵွၼ်ႇလူး ၵတ်းမိုဝ်းပေႃးလႅင်။ ၼွင်ႉၸွင်ႇၵတ်းႁိုဝ်။ ၵတ်းဢေႃႈ။ လီယဝ်ႉ ၵႂႃႇလႄႈ ႁဝ်းၵႂႃႇပႂ်ႉတီႈႁိမ်းၶၢင်ႈတၢင်းၼၼ်ႉ။ ၼၼ်ႉၸွင်ႇၸႂ်ႈမႄႈၼွင်ႉယူႇႁႃႉ။ ၸႂ်ႈယဝ်ႉၶႃႈ မႄႈ။ လုၵ်ႈ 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 လုၵ်ႈၵႂႃႇလႂ်လႃႇၼႆႉ။ မႄႈႁႃၵေႃႈဢမ်ႇထူပ်း။ ပေႃးလုၵ်ႈပဵၼ်ၵႂႃႇသေလွင်ႈလွင်ႈ မႄႈတေႁဵတ်းႁိုဝ်။ ယိၼ်းၸူမ်းယဝ်ႉပီႈၼၢင်း ယိၼ်းၸူမ်းယဝ်ႉပီႈၸၢႆး။ ၼွင်ႉယိင်း ၵတ်းပႃးပဵၼ်ထၢၼ်ႇၼႆႉ ပဵၼ်သင်လႄႈ ႁႂ်ႈလုၵ်ႈဢွၼ်ႇ ဢွၵ်ႇမႃးယူႇတၢင်းၼွၵ်ႈၵေႃႉလဵဝ်လႃႇ။ ပေႃႈမၼ်းလူး ပေႃႈမၼ်း မိူဝ်ႈၼႆႉပဵၼ်ဝၼ်းၵိူတ်ႇလုၵ်ႈ ၶႃႈၼႆႉၵေႃႈမႃးသိုဝ်ႉၵဵၵ်ႉပၼ်မၼ်းၵိၼ်။ ႁူဝ်ၼႃႈသိုပ်ႇၽူင်းမႃးလႄႈ ၶႃႈၵႂႃႇႁပ်ႉၽူင်းၵမ်းၼိုင်ႈ။ ၽိူဝ်ႇၶႃႈသိုပ်ႇၽူင်းယဝ်ႉၵေႃႈ ဢမ်ႇႁၼ်မၼ်းယဝ်ႉ။ ၸိူင်ႉၼၼ်ႁႃႉ မၼ်းႁဵတ်းဝၼ်းၵိူတ်ႇ။ ပေႃႈမၼ်းလူး ပဵၼ်သင်လႄႈဢမ်ႇမႃးၸွမ်းသူလႃႇ။ ပေႃႈမၼ်း လုၵ်ႈ ပႂ်ႉမႄႈတီႈၼႆႈဝႆႉၵမ်းၼိုင်ႈၼႃႈ၊ မႄႈတေၵႂႃႇဢုပ်ႇတင်းပႃႈၵမ်းၼိုင်ႈ။ ပီႈၼၢင်း သမ်ႉမႃးႁွင်ႉမိတ်ႈၵိုဝ်းၵၼ်ၵေႃႈ ႁဝ်းတူၺ်းဢွၵ်ႇယူႇဝႃႈ ပီႈၼၢင်းၼႆႉပဵၼ်ၵူၼ်းလီ။ ၶႃႈတေလၢတ်ႈသိုဝ်ႈသိုဝ်ႈ ၶႃႈၵိူတ်ႇတီႈဝၢၼ်ႈၼွၵ်ႈ ဢမ်ႇလႆႈၶိုၼ်ႈႁဵၼ်းၸၼ်ႉသုင်ၸိူင်ႉပိူၼ်ႈ၊ ဢွၵ်ႇမႃးႁဵတ်းၵၢၼ်ၽၢႆႇၼွၵ်ႈတဵမ်ၸဝ်ႉ တႃႇတေသူင်ႇငိုၼ်းမိူဝ်းပၼ်တီႈႁိူၼ်း။ တီႈႁိူၼ်း ၼွင်ႉၶႃႈၼႆႉၵေႃႈ မီးပဵၼ်ထႅင်ႈသွင်သၢမ်ၵေႃႉ။ ပေႃႈလုၵ်ႈဢွၼ်ႇတႄႉ ပွၵ်ႈမိူဝ်းႁိူၼ်းၶဝ်ယဝ်ႉသေ ဢမ်ႇၶိုၼ်းမႃးထႅင်ႈ။ လႆႈငိၼ်းၶၢဝ်ႇဝႃႈ ဝၢႆးသေမၼ်းပွၵ်ႈမိူဝ်းႁိူၼ်းယဝ်ႉ မၼ်းၶိုၼ်းမိူဝ်းဢဝ်မေးထႅင်ႈၵေႃႉၼိုင်ႈ။ မိူဝ်ႈၶႃႈမီးလုၵ်ႈၵေႃႈ မီးၶႃႈၵေႃႉလဵဝ်ၵူၺ်း။ ယဝ်ႉၵေႃႈ ဢမ်ႇႁတ်းပွၵ်ႈမိူဝ်းႁိူၼ်း။ ၶႃႈဢမ်ႇႁတ်းပွၵ်ႈမိူဝ်းႁိူၼ်း လၢတ်ႈၼႄပေႃႈတင်းမႄႈ။ ၼွင်ႉယိင်း မိူဝ်ႈလဵဝ် ဢသၢၵ်ႈၼွင်ႉလႆႈၵႃႈႁိုဝ်ယဝ်ႉလႃႇ။ ပီၼႆႉ ဢသၢၵ်ႈၶႃႈလႆႈ 24 ယဝ်ႉၶႃႈပီႈ။ 24 တိုၵ်ႉၵေႃႉလဵၵ်ႉယူႇလူး။ တူၺ်းသိူဝ်ႈၼွင်ႉၼုင်ႈၼႆႉၵွၼ်ႇလူး။ တိုၵ်ႉၸႃႇႁဵတ်းၵၢၼ်ပွၵ်ႈမႃးၵူၺ်းႁႃႉ။ ၸႂ်ႈယဝ်ႉၶႃႈပီႈ။ ၶႃႈတႄႇၸႃႉၵႂႃႇႁဵတ်းၵၢၼ်မႃးၵူၺ်း။ ယွၼ်ႉဝႃႈ ၵၢၼ်ၶႃႈႁဵတ်းၼႆႉ မၼ်းပဵၼ်ၵၢၼ်ၵေႃႇသၢင်ႈၼႆလႄႈ တေႁၢင်ႈဝူၺ်ႇဢိတ်းၼိုင်ႈ။ ႁေး ၸဝ်ႈဢိူၺ်း ပေႃးၼၼ် လုၵ်ႈဢွၼ်ႇလူး ၸွင်ႇႁူႉၸၵ်းလွင်ႈပေႃႈမၼ်းႁိုဝ်။ လုၵ်ႈၶႃႈမၼ်းဢမ်ႇႁူႉ။ ၶႃႈလၢတ်ႈၼႄမၼ်းဝႃႈ ပေႃႈမၼ်းဢွၵ်ႇၵႂႃႇႁဵတ်းၵၢၼ်ၼွၵ်ႈမိူင်း၊ ပေႃးပေႃႈႁႃလႆႈငိုၼ်းၼမ် လုၵ်ႈၵေႃႈယႂ်ႇယဝ်ႉ ပေႃႈတေပွၵ်ႈမႃးႁႃ။ ၶႂၢင်းပၼ်ဢိတ်းၼိုင်ႈၼႃႈၼွင်ႉ။ သူ ႁဝ်းလိုမ်းသိုဝ်ႉၶူဝ်းၶွင်မၢင်လွင်ႈ၊ ႁဝ်းတေၶဝ်ႈၵႂႃႇသိုဝ်ႉၶိုၼ်းၵွၼ်ႇ၊ သူဢုပ်ႇၵုမ်ၵၼ်ၵွၼ်ႇလႄႈ။ လီယဝ်ႉ။ ဢသၢၵ်ႈလုၵ်ႈၼွင်ႉၼႆႉ လႆႈၵႃႈႁိုဝ်ယဝ်ႉလႃႇ။ ဢသၢၵ်ႈလုၵ်ႈၶႃႈမီး 5 ပီယဝ်ႉ။ 5 ၶူပ်ႇ။ ၼွင်ႉၵေႃႉလဵဝ်ၵူၺ်း ၵၢၼ်ၵေႃႈလူဝ်ႇႁဵတ်း လုၵ်ႈဢွၼ်ႇၵေႃႈလူဝ်ႇတူၺ်း၊ ၸိူင်ႉၼႆတေႁဵတ်းႁိုဝ်လႃႇၼႄႇ။ ပီႈ မိူဝ်ႈလဵဝ်လုၵ်ႈဢွၼ်ႇၵေႃႉယႂ်ႇမႃးၵေႃႈ ၼိုင်ႈၶႅၼ်းလႆႈႁဵတ်းၵၢၼ်ၼမ်ဢိတ်းၼိုင်ႈ။ တီႈႁိူၼ်းၵေႃႈ ၵမ်းၵမ်းလၢတ်ႈမႃးႁႂ်ႈသူင်ႇငိုၼ်းယူႇတိၵ်းတိၵ်း။ မိူဝ်ႈလဵဝ်ၶႃႈ 1 ဝၼ်း ႁဵတ်းၵၢၼ်သၢမ်လွင်ႈ တင်းဢမ်ႇမီးၶၢဝ်းယၢမ်းႁဵတ်းၵေႃႉလုၵ်ႈဢွၼ်ႇ။ ၶႃႈဝူၼ်ႉဝႃႈ ၶႃႈၵေႃႉပဵၼ်မႄႈၼႆႉ ဢမ်ႇလႆႈတူၺ်းထိုင်လုၵ်ႈလီလီသေဢိတ်း။ ၵၢမ်ႇလီလႃႈ လုၵ်ႈၶႃႈၼႆႉမၼ်းဝႃႈငၢႆႈ၊ မိူဝ်ႈၽွင်းမၼ်းယူႇတီႈႁိူၼ်းၵေႃႉလဵဝ် မၼ်းၼႆႉၵေႃႈ လႆႈႁဵတ်းၵိၼ်ၶဝ်ႈၽၵ်းႁင်းၵူၺ်းမၼ်း။ ၼွင်ႉၸၢမ် မိူဝ်ႈၼႆႉပဵၼ်ဝၼ်းၵိူတ်ႇၼွင်ႉ၊ ဝၼ်းၵိူတ်ႇႁႂ်ႈမီးတၢင်းသိူဝ်းၼႃႈ။ ယိၼ်းၸူမ်းယဝ်ႉလုင်း။ လုင်းယွၼ်းသူးပၼ်ဢဝ်ၼႆႉၵႂႃႇၼႃႈ၊ ၸၢတ်ႈပၢၼ်ၼွင်ႉလႄႈတင်းမႄႈ ႁႂ်ႈဝၢၼ်မိူၼ်ၼင်ႇၶဝ်ႈမိုၼ်းၵဵၵ်ႉၼႆႉ။ သႃႇ ဢဝ်ဝႆႉလႄႈ။ ဢဝ်ဝႆႉလႄႈၼွင်ႉ၊ ဢဝ်လႄႈ။ ဢဝ်ဝႆႉလႄႈ။ ယိၼ်းၸူမ်းယဝ်ႉၶႃႈလုင်း။ မိူဝ်းၼႃႈထွမ်ႇၵႂၢမ်းမႄႈၼႃႈ၊ ယႃႇပေလီလႃႈဢွၵ်ႇမႃးတၢင်းၼွၵ်ႈၵေႃႉလဵဝ်ထႅင်ႈ။ ဢေႃႈၶႃႈလုင်း။ လုင်းယွၼ်းသူးပၼ်ဝႃႈ ပေႃးၼွင်ႉၵေႃႉယႂ်ႇမႃး ႁႂ်ႈၼွင်ႉပဵၼ်ၽူႈၵတ်ႉၶႅၼ်ႇ တူၺ်းထိုင်လုမ်းလႃးမႄႈၼွင်ႉလႆႈၼႃႈ။ ဢေႃႈၶႃႈ။ လၵ်းလႅမ်တႄႉယဝ်ႉ။ လၵ်းလႅမ်တႄႉယဝ်ႉ ၼွင်ႉၸၢမ်ၼႆႉ။ ၼွင်ႉယိင်း ယိၼ်းၸူမ်းယဝ်ႉၼႃႈ မိူဝ်ႈၼႆႉလၢတ်ႈၼႄပီႈတင်းၼမ်။ တီႈပီႈၼႆႉ ဢမ်ႇၸပ်းတူဝ်ငိုၼ်းမႃးၼမ် ၵေႃႈတေမီးယူႇ 2000 ၼႆႉ ဢဝ်ဝႆႉၵွၼ်ႇလႄႈ သိုဝ်ႉပၼ်သိူဝ်ႈၶူဝ်းလုၵ်ႈဢွၼ်ႇသေ။ ဢမ်ႇဢဝ်ၶႃႈပီႈ ၶႃႈတေဢဝ်ဢမ်ႇလႆႈ။ ၵၢမ်ႇလီလႃႈ မိူဝ်ႈၼႆႉပီႈၸွႆႈထႅမ်ႁွင်ႉလုၵ်ႈၶႃႈဝႆႉ။ ပေႃးဢမ်ႇၸႂ်ႈၸိူင်ႉၼၼ် ၶႃႈတေႁဵတ်းႁိုဝ် ပေႃးဢမ်ႇႁူႉယဝ်ႉဝႃႈ။ ဢႃႈယႃႈ ၼွင်ႉယိင်း ငိုၼ်းၼႆႉ ဢမ်ႇၸႂ်ႈဝႃႈပၼ်ၼွင်ႉ ပီႈပၼ်တွၼ်ႈတႃႇလုၵ်ႈဢွၼ်ႇဢေႃႈ။ တူၺ်းၵွၼ်ႇလူး သိူဝ်ႈမၼ်းပေႃးလဵၵ်ႉယဝ်ႉၼႆႉ သွၵ်ႈတိၼ်ၼႆၵေႃႈမၢင်ၼႃႇ။ ဢဝ်ဝႆႉသိုဝ်ႉပၼ်သိူဝ်ႈၶူဝ်းလုၵ်ႈဢွၼ်ႇလႄႈ ဢဝ်ဝႆႉလႄႈ ဢဝ်ဝႆႉလႄႈ ဢဝ်ဝႆႉလႄႈ။ ၶႃႈတင်းဢမ်ႇပႆႇလႆႈတွပ်ႇတႅၼ်းၵုင်ႇမုၼ် ၶႃႈတေဢဝ်ဢမ်ႇလႆႈ။ ပေႃးဝႃႈၼွင်ႉၶႂ်ႈတွပ်ႇတႅၼ်းတႄႉ မိူဝ်ႈလဵဝ်ပီႈၼႆၵေႃႈ ပႃးတွင်ႉဝႆႉယူႇ။ မႅၼ်ႈယဝ်ႉဝႃႈ တီႈႁိူၼ်းႁဝ်းၼႆၵေႃႈ ၶႂ်ႈလႆႈၽူႈယိင်းမႄႈဝၢၼ်ႈၵေႃႉၼိုင်ႈ သင်ဝႃႈၼွင်ႉဢမ်ႇၸၢၼ်ၸင်း မႃးႁဵတ်းမႄႈဝၢၼ်ႈတီႈႁိူၼ်းႁဝ်းၵေႃႈလႆႈယူႇ။ ပီႈတူၺ်းၶႃႈတေပဵၼ်လႆႈယူႇႁႃႉ ပႃးတင်းလုၵ်ႈဢွၼ်ႇသေ။ ပီႈဝူၼ်ႉဝႃႈတႄႉ ၼွင်ႉတေပဵၼ်လႆႈယူႇ။ ပႃးလုၵ်ႈဢွၼ်ႇၸၢင်ႈပဵၼ်သင် ႁဝ်းၼႆၵေႃႈၸၢင်ႈမႃးထူပ်းၵၼ်ယဝ်ႉ။ ယိၼ်းၸူမ်းယဝ်ႉ ပီႈယုမ်ႇတီႈၼႂ်းတူဝ်ၶႃႈ။ ၸႂ်ႈယဝ်ႉ ၶႃႈတင်းဢမ်ႇပႆႇလႆႈႁူႉၸၵ်းၸိုဝ်ႈပီႈၶဝ်တင်းသွင်။ ဢေႃႈ ၸိုဝ်ႈပီႈႁွင်ႉၶမ်းဢွၼ်ႇ။ ၸိုဝ်ႈႁွင်ႉၸၢႆးၶိူဝ်း။ ၵတ်ႉပေႃးပဵၼ်ထၢၼ်ႇၼႆႉ ႁိူၼ်းႁဝ်းၼႆၵေႃႈ မီးႁိမ်းၼႆႉၵူၺ်း။ ၼွင်ႉၵႂႃႇတီႈႁိူၼ်းႁဝ်းသေ ၵႂႃႇႁဵတ်းၶဝ်ႈသွႆးပၼ်မၼ်းၵိၼ်သေလႄႈ။ ၸႂ်ႈယဝ်ႉ မိူဝ်ႈၼႆႉပဵၼ်ဝၼ်းၵိူတ်ႇမၼ်း ႁႂ်ႈမၼ်းၵိၼ်ၶဝ်ႈသွႆးဝၼ်းၵိူတ်ႇသေလႄႈ။ ဢမ်ႇယဝ်ႉၶႃႈပီႈ မိူဝ်ႈၼႆႉမီးၼႃႈၵၢၼ်ဢိတ်းၼိုင်ႈ တၢင်ႇဝၼ်းၶႃႈတေမႃးတွပ်ႇတႅၼ်းၵုင်ႇမုၼ်ပီႈၶဝ်ၵူၺ်း။ ႁဵတ်းၼႆလႄႈ ႁႂ်ႈယွၼ်းပဵၼ်ဢူၺ်းၵေႃႉၵၼ်ဝႆႉ။ ပေႃးဝႃႈၼွင်ႉဝူၼ်ႉလီယဝ်ႉ မႃးႁဵတ်းမႄႈဝၢၼ်ႈတီႈႁိူၼ်းႁဝ်းလႆႈယူႇ။ လီယဝ်ႉၶႃႈပီႈ။ ၶႅမ်ႉလႅပ်ႈယဝ်ႉပီႈ မီးယူႇၶႅတ်ႈၵၼ်ယဝ်ႉ။ လီယဝ်ႉ ၵမ်းပီႈတေဢဝ်တီႈယူႇတီႈႁိူၼ်းပီႈ သူင်ႇပၼ်ၼွင်ႉၵူၺ်း။ ၼွင်ႉပွၵ်ႈမိူဝ်းဝူၼ်ႉတူၺ်းၵွၼ်ႇ ဢမ်ႇလူဝ်ႇၼႅတ်ႈတႅတ်ႈတႅတ်ႈသဵၼ်ႈၸႂ်။ ဝူၼ်ႉလီယဝ်ႉ ၸင်ႇၵွႆႈမႃးလႄႈ။ လီယဝ်ႉၶႃႈ ပေႃးၼၼ် ႁဝ်းတေယွၼ်းၵႂႃႇၵွၼ်ႇ။ လီယဝ်ႉ လီယဝ်ႉ ၵတ်ႉပေႃးပဵၼ်ထၢၼ်ႇၼႆႉ။ ၵႂႃႇလႄႈ ၼႅတ်ႈဢွၼ်ၵၼ်မိူဝ်းၵႂႃႇလႄႈ။ လူမ်းၼႆၵေႃႈ ႁႅၼ်းတႄႉယဝ်ႉ။ ၵႂႃႇလႄႈ ဢွၼ်လုၵ်ႉမိူဝ်းလႄႈ။ ၸင်ႇၵွႆႈထူပ်းၵၼ်ၼႃႈ ၼွင်ႉဢွၼ်ႇ။ ပႃႈပၢႆၶႃႈ။ ယိၼ်းၸူမ်းလုင်းလႄႈတင်းပႃႈၶႃႈ။ သွင်ၽူဝ်မေးၼႆႉၵေႃႈ ႁၼ်သွင်ၵေႃႉမႄႈလုၵ်ႈၼၼ်ႉ ၼႃႈလီဢီးလူၼႆလႄႈ ၸင်ႇလႆႈၸွႆႈထႅမ်ၶဝ်မႄႈလုၵ်ႈ လႆႈဝႃႈပဵၼ်ၵူၼ်းမီးၼမ်ႉၸႂ်တႄႉတႄႉယဝ်ႉၶႃႈ။